ၼႂ်းလုမ်ႈၾႃႉၼႆႉ ဢမေႇရိၵႃႇၼႆႉ ပဵၼ်ထီႉၼိုင်ႈတိၵ်းတိၵ်းၶႃႈ။ တိုၼ်းပူၼ်ႉလိူဝ်ပိူၼ်ႈဢဝ်တႃႇသေႇၶႃႈ။ ႁဵတ်းသင်ၶႃႈလႃႇၼႆ ၶႃႈမႃးလဵပ်ႈႁဵၼ်းၶႃႈၼေႃႈ။ ၵူၼ်းဢမေႇရိၵၢၼ်ႇၶဝ်ၼႆႉ ပေႃးၶဝ်တႅပ်းတတ်းဝႃႈ တေႁဵတ်းယဝ်ႉၼႆၸိုင် ၶႂ်ႈမီးဢီႈသင်မီး ၶဝ်တိုၼ်းဝူၼ်ႉၶႃႈ၊ တိုၼ်းႁဵတ်းႁႂ်ႈမၼ်းပဵၼ်ၶႃႈ။ ႁဵတ်းသင်ၼႆၸိုင် ပွႆးလႅၼ်ႈၶႄႇၼႆႉၶႃႈၼေႃႈ ၽူဝ်ၵေႃႈၶႂ်ႈလႅၼ်ႈၼေႃႈ၊ မေးၵေႃႈၶႂ်ႈလႅၼ်ႈၶႃႈ။ ၵူၺ်းၵႃႈ တိုၵ်ႉမီးလုၵ်ႈဢွၼ်ႇတိုၵ်ႉလဵၵ်ႉယူႇၶႃႈ။ ပေႃးပဵၼ်သူၵဝ်ႁဝ်းႁႃးတႄႉ လုၵ်ႈဢွၼ်ႇတိုၵ်ႉလဵၵ်ႉယူႇ ဢမ်ႇၵႂႃႇလႅၼ်ႈယဝ်ႉဢေႈ၊ ပေႃးလုၵ်ႈဢွၼ်ႇယႂ်ႇမႃး ၸင်ႇၵွႆႈလႅၼ်ႈ ပဵၼ်ၸိူင်ႉၼႆဢေႃႈ။ ၵူၼ်းဢမေႇရိၵၢၼ်ႇၼႆႉ ဢမ်ႇၸႂ်ႈၶႃႈ။ တင်းၽူဝ်တင်းမေးၵႂႃႇလႅၼ်ႈဢေႃႈ။ လုၵ်ႈဢွၼ်ႇၼႆႉ ဢဝ်သႂ်ႇၼႂ်းလေႃႉထူဝ်းသေ လႅၼ်ႈၸွမ်းၵမ်းလဵဝ်ဢေႃႈ။ တူၺ်းၶႃႈလႄႈ ဝီႇတီႇဢူဝ်ႇဢၼ်ၼႆႉ။ ပွႆးလႅၼ်ႈၶႄႇ 3 လၵ်းၶႃႈၼႆႉ၊ တၢင်းၵႆမၼ်း 3 လၵ်းၶႃႈ။ ၼႆၶႃႈၼႆႉ မေးၵေႃႈလႅၼ်ႈ ၽူဝ်ၵေႃႈလႅၼ်ႈ ဢဝ်လုၵ်ႈဢွၼ်ႇသႂ်ႇၼႂ်းလေႃႉထူဝ်းသေ လႅၼ်ႈၶႃႈ။ လႅၼ်ႈၵေႃႈလႅၼ်ႈဝႆးၼႃႇၶႃႈၼႆႉ တင်းၽူဝ်တင်းမေးၶႃႈ။ သမ်ႉ တူၺ်းၶႃႈလႄႈ ဝီႇတီႇဢူဝ်ႇဢၼ်ၸိူဝ်းၼႆႉၵေႃႈ မီးလုၵ်ႈဢွၼ်ႇသေ ၶႂ်ႈလႅၼ်ႈ တိုၼ်းသႂ်ႇလေႃႉထူဝ်းသေ လႅၼ်ႈၵမ်းလဵဝ်ၶႃႈ။ မီးလုၵ်ႈဢွၼ်ႇလႄႈ ဢမ်ႇၸၢင်ႈၵႂႃႇလႅၼ်ႈ ဢၼ်ဝႃႈၼႆႉၼႆႉ တိုၼ်းဢမ်ႇမီးၶႃႈ။ ၶဝ်တိုၼ်း ပေႃးၶႂ်ႈလႅၼ်ႈၼႆ တိုၼ်းလႅၼ်ႈၵမ်းလဵဝ်ၶႃႈ။ ၶဝ်ႁဵတ်းႁႂ်ႈမၼ်းပဵၼ်ၶႃႈ။ တူၺ်းၶႃႈ ၵူၼ်းဢမေႇရိၵၢၼ်ႇၼႆႉ ပဵၼ်ၼမ်ႉၸႂ်ဢမေႇရိၵၢၼ်ႇၶႃႈၼေႃႈ။ လီယိူင်ႈတႄႉတႄႉၶႃႈၼႆႉလႄႈ ၶႃႈလႆႈလႆႈၸႂ်တႄႉတႄႉၶႃႈ။ ၼမ်ႉၸႂ်ၸိူဝ်းၼႆႉၼႆၸိုင် ႁဵတ်းႁႂ်ႈဢမေႇရိၵၢၼ်ႇ တိုၼ်းယူႇထီႉၼိုင်ႈယူႇတႃႇသေႇၶႃႈ၊ တိုၼ်းယူႇတၢင်းၼိူဝ်ပိူၼ်ႈယူႇတႃႇသေႇၶႃႈ။ ႁဵတ်းသင်ၼႆ ၼမ်ႉၸႂ်ၶႃႈၼေႃႈ။ သမ်ႉလွင်ႈပၼ်ႁႅင်းလုၵ်ႈလၢင်းၶႃႈၼေႃႈ၊ ႁႂ်ႈလဵၼ်ႈတၢင်းလဵၼ်ႈ ႁႂ်ႈမီးၼမ်ႉၸႂ်ၵႅၼ်ႇၶႅင် ႁႂ်ႈတူဝ်ၶိင်းၵႅၼ်ႇၶႅင်။ ၼႆႉၶဝ်ပၼ်ႁႅင်း လုၵ်ႈဢွၼ်ႇၶဝ်လႅၼ်ႈၶႃႈ။ တူၺ်းၶႃႈလူး၊ လုၵ်ႈဢွၼ်ႇၵေႃႉၼႆႉ လႅၼ်ႈႁႅင်းဝႆးၼႃႇၶႃႈၼႆႉ။ ၵူၼ်းဢမေႇရိၵၢၼ်ႇၼႆႉ ပၼ်ႁႅင်းလုၵ်ႈလၢင်း ႁႂ်ႈလဵၼ်ႈတၢင်းလဵၼ်ႈၶႃႈ။ ၼႆႉၶႃႈ ထႅင်ႈၵေႃႉ ၼႆႉတႄႉ ဢၼ်လႆႈထီႉၼိုင်ႈၵမ်းလဵဝ်ၶႃႈၼႆႉ၊ ၶျႅမ်ႇပီႇယၼ်ႇၶႃႈၼႆႉ။ 3 လၵ်းၼႆႉ လႅၼ်ႈၵႂႃႇ 15 မိၼိတ်ႉၵူၺ်းၶႃႈ။ တူၺ်းၶႃႈလူး၊ 3 လၵ်းၼႆႉ 15 မိၼိတ်ႉၶႃႈ။ ၼႆႉသမ်ႉပဵၼ်ထီႉသွင်ၶႃႈ။ ဢမ်ႇပေႃးပိူင်ႈၵၼ်ၶႃႈ၊ 15 မိၼိတ်ႉပၢႆပၢႆၵူၺ်းၶႃႈ။ ၼႆႉသမ်ႉပဵၼ်ထီႉသၢမ်ၶႃႈၼေႃႈ။ 15 မိၼိတ်ႉပၢႆပၢႆလၢႆလၢႆၶႃႈ။ လႅၼ်ႈၾႆးတႄႉၶႃႈ။ ၼႆႉတႄႉ ပဵၼ်ၸုမ်းလႅၼ်ႈ 24 မိၼိတ်ႉၶႃႈၼေႃႈ။ ၵူၼ်းဢမေႇရိၵၢၼ်ႇၶဝ်ၼႆႉ ၵမ်ႈၼမ်ၶႃႈၼေႃႈ၊ 3 လၵ်းၼႆႉၶႃႈၼေႃႈ၊ ၶဝ်လႅၼ်ႈ 24 မိၼိတ်ႉၵူၺ်းၶႃႈ။ ၵမ်ႈၼမ်ၶႃႈ။ ႁူဝ်ပၢၵ်ႇမၼ်းၼေႃႈၼႆႉ တူၺ်းၶႃႈလူး။ 1 လၵ်းၼႆႉ ၶဝ်လႅၼ်ႈ 8 မိၼိတ်ႉၶႃႈ။ ၶႂ်ႈလၢတ်ႈၸိူင်ႉႁိုဝ်ၼႆ ၵူၼ်းဢမေႇရိၵၢၼ်ႇၶႃႈ။ ဝီႇတီႇဢူဝ်ႇဢၼ်ၸိူဝ်းၼႆႉၼႆၸိုင် ပီႈၼွင်ႉၼွင်ႉပီႈႁဝ်းၶဝ် ဢွၼ်ၵၼ်တူၺ်းသေ ဝူၼ်ႉသေ ဢၼ်လီယိူင်ႈၵေႃႈ ဢွၼ်ၵၼ်ယိူင်ႈၼႆ ၶႃႈမႃးဢွၵ်ႇလၢတ်ႈၶႆႈၼႄၸိူင်ႉၼႆၶႃႈ။ ၶႃႈႁဝ်းပဵၼ်တႆးယၢၼ်မိူင်း USA ၶႃႈ။ ယူႇတီႈလႂ်ၵေႃႈ ႁႂ်ႈပဵၼ်တႆးၶႃႈၼေႃႈ။ ပႆယူႇလီပဵၼ်ထီႉၼိုင်ႈၶႃႈ။ ႁႂ်ႈၵတ်းယဵၼ်သိူဝ်းသႃႇ ႁႂ်ႈမီးမင်ႇၵလႃႇသေ ႁႂ်ႈယူႇလီမီးငိုၼ်း။ ပီႈၼွင်ႉၸၢဝ်းၶိူဝ်းတႆးႁဝ်းၵေႃႈ ဝၢင်းမဵဝ်း ၼမ်ႉၸႂ်ဢၼ်ႁဝ်းဢမ်ႇလီဝႆႉၵေႃႈ ႁဝ်းဢမ်ႇလူဝ်ႇဝႆႉၶႃႈ။ ႁဝ်းလူဝ်ႇမွတ်ႇပႅတ်ႈၶႃႈ။ ႁဝ်းလူဝ်ႇလႅၵ်ႈလၢႆႈၶႃႈၼေႃႈ။ ႁဝ်းလူဝ်ႇလႅၵ်ႈလၢႆႈၶႃႈ။ ႁဝ်းလူဝ်ႇလႅၵ်ႈလၢႆႈတူဝ် ႁဝ်းလူဝ်ႇလႅၵ်ႈလၢႆႈၸႂ်ႁဝ်းၼႆလႄႈ ၶႃႈလႆႈႁၼ်ထိုင်ၸိူင်ႉၼႆလႄႈ ဢွၵ်ႇမႃးႁဵတ်းဝီႇတီႇဢူဝ်ႇဢၼ်ၼႆႉသေ ၼႄပီႈၼွင်ႉႁဝ်းၶဝ်ၸိူင်ႉၼႆၶႃႈ။ မႂ်ႇသုင်ၶႃႈ။